မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 17 လိူၼ်ထူၼ်ႈ 4 ပီ 2026 ယၢမ်းၵၢင်ဝၼ်း 11 မူင်း ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ၶိုင်ၶိုၼ်းဢၢၼ်ႇၶၢဝ်ႇ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇတၼ်း ဢၼ်မီးမႃးၼႆႉၶႃႈၼေႃႈ။ ၶၢဝ်ႇမိူဝ်ႈၼႆႉတႄႉၵေႃႈ တေလႆႈဝႃႈ လၢၵ်ႇလၢႆးယူႇႁူဝ်ၼိုင်ႈၼႆႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ဝၼ်းမိူဝ်ႈၼႆႉ တူၵ်းမႅၼ်ႈၺႃးပီမႂ်ႇၼိုင်ႈဝၼ်း မိူင်းႁူမ်ႈတုမ်မျၢၼ်ႇမႃႇၼႆလႄႈ လုၵ်ႉတီႈလုမ်းၸတ်းၵၢၼ်ၶႃႈၼႃႇ လုမ်းၸွမ်ၸိုင်ႈ မိူင်းႁူမ်ႈတုမ်မျၢၼ်ႇမႃႇသေ မီးၶေႃႈပိုၼ်ၽၢဝ်ႇဢွၵ်ႇမႃး တေလူတ်းယွမ်းယွၼ်ႇပၼ် ၵူၼ်းၸိူဝ်းဢၼ်မီးတၢင်းၽိတ်း ယူႇၼႂ်းၶွၵ်ႈၶင် ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၸိူဝ်းၼႆႉ တင်းမူတ်း 4000 ပၢႆၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈၺႃး လိူၼ် 6 မႂ်ႇ 2 ၶမ်ႈ ပီ 1388 ၼီႈ ဝႃႈၼႆၶႃႈၼေႃႈ။ လွင်ႈလူတ်းယွမ်းပၼ်တၢင်းၽိတ်းတႄႉၵေႃႈ ၶေႃႈထူၼ်ႈ 1 ၶႃႈ။ ၼိုင်ႈ ၸႃႉၸိူဝ်းဢၼ်တူၵ်းဝႆႉ ၺႃးတၢမ်ႇတၢႆဝႆႉၸိူဝ်းၼၼ်ႉ တေလူတ်းယွမ်းပၼ် ႁႂ်ႈပေႃးပဵၼ်တၢမ်ႇတူၵ်းၶွၵ်ႈ တေႃႇၸူဝ်ႈသုတ်းပၢၼ်။ သွင် ၵူၼ်းဢၼ်ၺႃးတၢမ်ႇတူၵ်းၶွၵ်ႈဝႆႉ တေႃႇၸူဝ်ႈသုတ်းပၢၼ်ၸိူဝ်းၼၼ်ႉသမ်ႉ တေလူတ်းယွမ်းပၼ် ႁႂ်ႈမၼ်းထိုင်တူၵ်းၶွၵ်ႈ 40 ပီ ဝႃႈၼႆၶႃႈ။ သၢမ် ၸႃႉဢၼ်တူၵ်းၶွၵ်ႈ 40 ပီၶိုၼ်ႈၼိူဝ်ၸိူဝ်းၼၼ်ႉသမ်ႉ တေလူတ်းယွမ်းပၼ် ႁႂ်ႈတူၵ်းၶွၵ်ႈ 40 ပီလူင်းတႂ်ႈၵူၺ်းၼႆၶႃႈ။ သီႇ ၸႃႉဢၼ်တူၵ်းၶွၵ်ႈ 40 ပီလူင်းတႂ်ႈမႃးၸိူဝ်းၼၼ်ႉသမ်ႉ တေလူတ်းယွမ်းပၼ် တၢမ်ႇတၢင်းၽိတ်းၶဝ် ႁူၵ်းပုၼ်ႈၼိုင်ႈပုၼ်ႈၼႆၶႃႈၼႃႇ။ ပွင်ႇဝႃႈ ပီမၼ်းတေလူတ်းလူင်းမႃးၸိူင်ႉၼႆ ယွမ်းလူင်းၵႂႃႇ ယွမ်းလူင်းၵႂႃႇၼၼ်ႉၶႃႈၼေႃႈ။ ၼၼ်ႉၵေႃႈ လႆႈဝႃႈပဵၼ်ၶၢဝ်ႇလီႁူဝ်ၼိုင်ႈ တွၼ်ႈတႃႇ ၵူၼ်းၸိူဝ်းဢၼ်လႆႈႁဵတ်းၵၢၼ်မိူင်း ၶၢမ်ႈၶွၵ်ႈဝႆႉၸိူဝ်းၼၼ်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ ပီႈၼွင်ႉၶဝ်ၵေႃႈ တေလႆႈၾၢင်ႉၵမ်ႈၽွင်ႈၼႆၶႃႈၼေႃႈ။ ၸႃႉဢၼ်ယွမ်းၵႂႃႇၸိူဝ်းၼၼ်ႉ ၵႃႉယႃႈၵႃႉၽိၼ်ႇလႄႈ ပဵၼ်ၸူၼ် ၵူၼ်းႁၢႆႉၵူၼ်းမိူၵ်ႈၵူၼ်းလိူင်ႇၼႂ်းပွၵ်ႉၼႆႉ ယွမ်းလႄႈ ၵၼ်ႉၸၼ်လုၵ်ႈယိင်းၼၢင်းသၢဝ်ပိူၼ်ႈလႄႈ လုၵ်ႈဢွၼ်ႇလႄႈ ၸိူဝ်းၼႆႉ ၵူဝ်မၼ်းပႃးမႃးၼႆၶႃႈၼႃႇ။ ၼႆႉတႄႉၵေႃႈ လႆႈဝႃႈ မႆႈၸႂ်ဝႆႉလူင်ႈၼႃႈ ႁူဝ်ၼိုင်ႈၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ ဢၼ်ၵူၼ်းလွတ်ႈဢွၵ်ႇမႃးမၼ်းၼႆၶႃႈၼႃႇ တီႈဝဵင်းလိူဝ်ႇၼႆၶႃႈ တီႈၶွၵ်ႈၶင်ဢူးၽူႇထဝ်ႇ လွတ်ႈဢွၵ်ႇမႃး ၽူႈၸၢႆး ဢူးၽူႇထဝ်ႇၼႆႉ လွတ်ႈဢွၵ်ႇမႃး ၽူႈၸၢႆး 271 ၵေႃႉ လႄႈ ၼၢင်းယိင်း 52 ၵေႃႉ ႁူမ်ႈၵၼ် 323 ၵေႃႉ။ လိူဝ်ၼၼ်ႉၵေႃႈ ၼႂ်းၶွၵ်ႈၶင် ဢၼ်မီးၼႂ်းတိူင်းဝဵင်းလိူဝ်ႇၼႆၶႃႈၼႃႇ ပွႆႇလွတ်ႈဢွၵ်ႇမႃးပၼ် ၽူႈၸၢႆး 796 ၵေႃႉ လႄႈ ၼၢင်းယိင်း 132 ၵေႃႉ ႁူမ်ႈၵၼ်တင်းမူတ်း 928 ၵေႃႉ ၼႂ်းတိူင်းဝဵင်းလိူဝ်ႇ ဝႃႈၼႆၶႃႈ။ မႃးတူၺ်းၼႂ်းဝဵင်းၼေႇပျီႇတေႃႇၼႆၶႃႈၼႃႇ ငဝ်ႈၸိုင်ႈလူင်မိူင်းႁူမ်ႈတုမ်မျၢၼ်ႇမႃႇ ပွႆႇလွတ်ႈဢွၵ်ႇမႃးပၼ် ၸၢႆး 36 ၼၢင်းယိင်းႁူၵ်းၵေႃႉ ႁူမ်ႈၵၼ် 42 ၵေႃႉ ႁူမ်ႈပႃးတင်းၶွၵ်ႈၶင် ဢၼ်မီးတင်းပႅတ်ႉသူင်ႇၸႂ်ႉမူၺ်းသၶၢၼ်းၼႆၶႃႈ ၽူႈၸၢႆး 20 ၵေႃႉ တင်းမူတ်း 62 ၵေႃႉ ၼႂ်းဝဵင်းၼေႇပျီႇတေႃႇၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ႁူဝ်ၼပ်ႉ ၵူၼ်းဢၼ်မီးတၢင်းၽိတ်း တူၵ်းၼႂ်းၶွၵ်ႈၶင် ဢၼ်ပွႆႇလွတ်ႈမႃး ၼႂ်းဝၼ်းမိူဝ်ႈၼႆႉ တင်းမူတ်းမူတ်း တေမီးယူႇ 4335 ၵေႃႉၼႆၶႃႈၼႃႇ။ ၼႂ်းၼႆႉတႄႉၵေႃႈ ၸွင်ႇမၼ်းပႃးမႃး ၼၢႆးဢွင်ႇသၢၼ်းသုၵျီႇ လႄႈ ဢၼ်ပဵၼ်ၸွမ်ၽွင်း ၸွမ်ၸိုင်ႈၵေႃႉၵဝ်ႇ ဢူးဝိၼ်းမျၢၼ်ႉ ႁိုဝ်တႄႉ ၼႂ်းၶၢဝ်ႇတႄႉၵေႃႈ ဢမ်ႇပႆႇလႆႈတႅမ်ႈပႃးၼႆၶႃႈၼႃႇ။ လႅပ်ႈတႄႉၵေႃႈ တေပႆႇပႃးၶႃႈယူႇၼေႃႈ ႁဝ်းၶႃႈ ဢမ်ႇပႆႇလႆႈႁၼ် ၶၢဝ်ႇႁူဝ်ၼၼ်ႉဢွၵ်ႇမႃးၼႆၶႃႈၼႃႇ။ ႁူမ်ႈဝႃႈ မီးၽၢႆႇလူင်ပွင်ၸိုင်ႈငဝ်း NUG ၶဝ်တုၵ်းလုၵ်း တုၵ်းယွၼ်းတႄႉတႄႉဝႃႈဝႃႈ ႁႂ်ႈပူတ်းပွႆႇပၼ် ဢႅတ်ႉသီႇတႃႉၵေႃႈ ၼႂ်းၵႃႈဢၼ်ပူတ်းပွႆႇမႃးၸိူဝ်းၼႆႉ ၸွင်ႇတေပႃးၼႆၵေႃႈ တေလႆႈပိုတ်ႇတူၺ်းထႅင်ႈၵမ်းၼိုင်ႈၵွၼ်ႇၶႃႈၼႃႇ။ ၵမ်းၼႆႉ မႃးတူၺ်းထႅင်ႈ ၶွၵ်ႈၶင်မိူင်းတႆးႁဝ်းၶႃႈၼႆၶႃႈၼေႃႈ။ လုၵ်ႉတီႈၶွၵ်ႈၶင်မိူင်းတႆးပွတ်းၸၢၼ်း ၸႄႈဝဵင်းယွင်ႁူၺ်ႈၼႆၶႃႈ တင်းမူတ်းမူတ်း 108 ၵေႃႉၼႆၶႃႈၼႃႇ။ တင်းမူတ်းတင်းပိတ်း ဢၼ်လွတ်ႈဢွၵ်ႇတၢင်းၽိတ်းမႃး ၼႂ်းဝၼ်းမိူဝ်ႈၼႆႉလႄႈသင် မိူဝ်ႈပူၼ်ႉမႃးၸိူဝ်းၼႆႉလႄႈသင် သင်ၸိူဝ်ႉဝႃႈ တူဝ်ၸဝ်ႈၵဝ်ႇၼႆႉ လႆႈႁဵတ်းၽိတ်းထႅင်ႈၵမ်းၼိုင်ႈၼႆၸိုင် တၢင်းၽိတ်းဢၼ်လူတ်းယွမ်းဝႆႉၸိူဝ်းၼႆႉၵေႃႈ တေၼပ်ႉပႃး ႁူမ်ႈပႃးထႅင်ႈတၢင်းၽိတ်းဢၼ်မႂ်ႇ ဢၼ်တူဝ်ၸဝ်ႈၵဝ်ႇလႆႈႁဵတ်းၽိတ်းထႅင်ႈၼၼ်ႉ တေႁူမ်ႈၵၼ်သေ တႅပ်းတတ်းပၼ်တၢင်းၽိတ်းၵႂႃႇမႂ်ႇမႂ်ႇၶႃႈၼေႃႈ။ ၼၼ်ႉပဵၼ်ၶေႃႈပၼ်ၾၢင်ႉၸုမ်းၶဝ်ၶႃႈ ၸုမ်းလူင်ပွင်ၸိုင်ႈၸုမ်းၼႆႉၼႆၶႃႈၼႃႇ။ ၸင်ႇဝႃႈ ယဝ်ႉလၢႆၵႂႃႇၸိူင်ႉၼႆၵူၺ်းၼႆႉ မီးဝႆႉမၢႆတမ်းမၼ်းၼႆၶႃႈၼေႃႈ။ တူဝ်ၸဝ်ႈၵဝ်ႇႁဵတ်းၽိတ်းဝႆႉလွင်ႈသင် ၵိုတ်းထႅင်ႈလၢႆပီ လၢႆလိူၼ် လၢႆဝၼ်းၼႆ ၶဝ်မၢႆဝႆႉသဵင်ႈသဵင်ႈၶႃႈၼႃႇ။ သင်ၸိူဝ်ႉဝႃႈ တူဝ်ၸဝ်ႈၵဝ်ႇလႆႈႁဵတ်းၽိတ်းထႅင်ႈၼႆၵေႃႈ တၢင်းဢၼ်ၵဝ်ႇဢၼ်မႂ်ႇ တၢင်းၽိတ်းၼႆႉ တေလႆႈႁပ်ႉၵႂႃႇႁူမ်ႈႁူမ်ႈၵၼ်ၼႆၶႃႈ။ ဢူဝ်ႈ တေမႃးတူၺ်းတီႈဝဵင်းလူင်တူၼ်ႈတီးတႄႉၵေႃႈ ၼႂ်းၶွၵ်ႈၶင်လူင်ၼိုင်ႈၵေႃႉၼႆၶႃႈ။ ၽၢႆႇတွင်ႇလႄးလူင်းသမ်ႉမီး 30 ၵေႃႉၼႃႇ။ ပေႃးတေမႃးတူၺ်းၼႆတႄႉၵေႃႈ လႆႈဝႃႈ မိူင်းတႆးႁဝ်းၶႃႈၼႆႉ ဢမ်ႇပေႃးမီးၵူၼ်းတူၵ်းၶွၵ်ႈၶင်ၼမ် ႁူဝ်ၼိုင်ႈၼႆႉၶႃႈၼႃႇ။ သင်ၸိူဝ်ႉဝႃႈ မႃးႁူဝ်ႁဵင်ႁူဝ်ပၢၵ်ႇ မၼ်းမိူၼ်တင်းပွတ်းထုင်ႉပဵင်းမိူင်းမၢၼ်ႈတႄႉၵေႃႈ တေလႆႈယၢပ်ႇၸႂ်ယူႇဢိတ်းၼိုင်ႈၼႆၶႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈၶႃႈ။ ၼႆႉၵေႃႈဢဝ်ၶၢဝ်းယၢမ်းၶႃႈ ၵႂႃႇႁႃမဵတ်ႉဢႃႈ။ ၵမ်းၼႆႉမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၽွင်ႈၶႃႈ။ တီႈဝဵင်းသူၺ်ႇယွင်ႇ မိူင်းတႆးပွတ်းၸၢၼ်းမိူၼ်ၵၼ်ၼႆၶႃႈၼႃႇ။ မီးၵူၼ်းပွမ်ဢဝ် တေလႆႈဝႃႈ ဝႂ်လႆႈသိၼ်လူတ်ႉၵႃးပိူၼ်ႈ ပႃးၵူၵ်ႉပိူၼ်ႈသေ ၵႂႃႇထုတ်ႇၼမ်ႉမၼ်းၼႆၶႃႈၼေႃႈ။ ႁေၵေႃႈ ၺွပ်းလႆႈၵူၼ်းႁၢႆႉၵေႃႉၼၼ်ႉယဝ်ႉၼႆၶႃႈ။ မိူင်းႁူမ်ႈတုမ်မျၢၼ်ႇမႃႇ ယၢမ်းတေႃႈလဵဝ်ၵေႃႈ တေလႆႈၸႂ်ႉပႃးၶူတ်ႉလႄႈ QR လႄႈသင် ၵႂႃႇထုတ်ႇဢဝ် သိုဝ်ႉဢဝ်ၼမ်ႉမၼ်း တီႈႁၢၼ်ႉၶၢႆၼမ်ႉမၼ်းၸၢၵ်ႈၼႆၶႃႈၼႃႇ။ လွင်ႈႁဵတ်းၼင်ႇသင်ၸိူဝ်းၼၼ်ႉၼႆၵေႃႈ မၢင်ၵေႃႉၵေႃႈ သင်ၸိူဝ်ႉတူဝ်ၸဝ်ႈၵဝ်ႇ လူၵ်ႉလႅၼ်ႇၼႂ်းၵၢၼ်ပၢႆးၸၢင်ႈၼႆ ၵႂႃႇပွမ်ဢဝ် ၽၢမ်းဢဝ်ၶွင်ပိူၼ်ႈသေ မႃးၸႂ်ႉတိုဝ်းလႆႈၼႆၶႃႈၼႃႇ။ လွင်ႈတၢင်းဢၼ်ၼႆႉတႄႉၵေႃႈ တေမီးၵူၼ်းတိုင်ႇၼႆၶႃႈၼႃႇ။ ၸဝ်ႈၶွင်မၼ်း ဢၼ်တႄႉမၼ်း ၸဝ်ႈၶွင်ဝႂ်လႆႈသိၼ်လူတ်ႉၵႃး လမ်းၼၼ်ႉ ဢၼ်တႄႉမၼ်းၼႆၶႃႈၼေႃႈ။ ထိုင်တီႈၵႂႃႇသိုဝ်ႉ တူဝ်ၸဝ်ႈၵဝ်ႇ ၵႂႃႇသိုဝ်ႉယဝ်ႉၼႆ မၼ်းဢွၵ်ႇမႃးၼႄမႃးဝႃႈ လူတ်ႉၵႃးလမ်းၼႆႉၼႆႉ လႆႈသိုဝ်ႉၸႂ်ႉယဝ်ႉၵႂႃႇယဝ်ႉ မီးသုၼ်ႇတႃႇတေၸႂ်ႉတိုဝ်းလႆႈထႅင်ႈၼႆ။ တႄႇဢဝ်ၼၼ်ႉသေၵေႃႈ မၼ်းလႆႈလမ်း လႆႈၸွပ်ႇလႆႈႁူႉဝႃႈ မီးၵူၼ်းပွမ်ဢဝ်ၶွင်မၼ်း လႄႈၵေႃႈ ၵႂႃႇသိုဝ်ႉဢဝ်လူတ်ႉ သိုဝ်ႉဢဝ်ၼမ်ႉမၼ်းလူတ်ႉၶိူင်ႈ ၼမ်ႉမၼ်းၸၢၵ်ႈၼၼ်ႉၶႃႈၼႃႇ။ ယွၼ်ႉၼၼ်လႄႈ ၸင်ႇလႆႈတီႉၺွပ်းၵႂႃႇ ၼႂ်းဝၼ်းထီႉ 15 လိူၼ်ထူၼ်ႈ 4 ပီ 2026 ပူၼ်ႉမႃးၼႆႉ ဝႃႈၼႆၶႃႈ။ ၽူႈၸၢႆးၵေႃႉၼႆႉ ပဵၼ်ၵူၼ်းယူႇဝဵင်းဢေးတႃႇယႃႇ ၼႂ်းပွၵ်ႉ 11 ၼႆၶႃႈၼႃႇ။ ၼႂ်းပွၵ်ႉ 11 ၼႆႉ တေပဵၼ်ပွၵ်ႉ ႁူင်းၸၢၵ်ႈၼႆၶႃႈၼေႃႈ သႅမ်ႇမုသူင်ႇၶႃႈၼႃႇ ၸိုဝ်ႈႁွင်ႉဝႃႈ ဢွင်ႇဝီႇယၼ်ႇၼႆၶႃႈ။ ပူၼ်ႉမႃးၼႂ်းဝၼ်းထီႉ 26 လိူၼ်ထူၼ်ႈ 3 လႄႈ ဝၼ်းထီႉ 7 လိူၼ်ထူၼ်ႈ 4 ပီ 2026 ၼႆႉ ဢဝ်ဝႂ်လႆႈသိၼ် ဢၼ်ပွမ်ဢၼ်ၽၢင် QR ပွမ်ၽၢင်ၸိူဝ်းၼႆႉသေ ၵႂႃႇသိုဝ်ႉၸႂ်ႉလူတ်ႉၶိူင်ႈ သိုဝ်ႉၸႂ်ႉၼမ်ႉမၼ်းၶိူင်ႈမႃး ဝႃႈၼႆၶႃႈ။ ၼႆႉၵေႃႈ ၽူႈမီးပုၼ်ႈၽွၼ်းၶဝ် ၺွပ်းလႆႈၵႂႃႇ ပႂ်ႉတူၺ်းယဝ်ႉၵေႃႈ ၺွပ်းလႆႈၵႂႃႇၼႆၶႃႈၼႃႇ။ ၼႆႉၵေႃႈ ထႅင်ႈႁူဝ်ၼိုင်ႈၼႆၶႃႈ။ မိူင်းတႆးႁဝ်းၶႃႈတႄႉၵေႃႈ လႅပ်ႈတေ ဢမ်ႇပေႃးမီးၼင်ႇၵဝ်ႇ ၵူၺ်းၵႃႈဝႃႈ ၺွပ်းလႆႈၵႂႃႇၵေႃႈလီယဝ်ႉၼႆၶႃႈၼေႃႈ။ မိူင်းတႆးပွတ်းႁွင်ႇႁဝ်းၶႃႈတႄႉၵေႃႈ ယွၼ်ႉပိူဝ်ႈလၢႆပႃႈလၢႆၽၢႆႇ ပႆႇၵတ်းယဵၼ်လႄႈသင် ပႆႇၼိမ်တဵင်ႈလႄႈသင် ယင်းတိုၵ်ႉလႆႈသိုဝ်ႉၼမ်ႉမၼ်းၶိူင်ႈၸၢၵ်ႈၵႃႈသေ လွင်ႈပွမ်လွင်ႈၽၢမ်းၸိူဝ်းၼႆႉၵေႃႈ ဢမ်ႇမီးၽႂ်လႂ်သူၼ်ၸႂ်ၼႆၶႃႈၼေႃႈ။ ၵႃးၼႆႉ လူတ်ႉၵႃးၼႆႉ မီးဝႂ်လႆႈသိၼ်ႁိုဝ် ဢမ်ႇမီးႁိုဝ် ဝိတ်ႉတဝ်ႉႁိုဝ်ၼႆၵေႃႈ မိူၼ်ၵၼ်မူတ်းၼႆၶႃႈၼႃႇ။ လႆႈသိုဝ်ႉၵႃႈမိူၼ်ၵၼ်မူတ်းၼႆၶႃႈၼေႃႈ။ မိူင်းတႆးပွတ်းႁွင်ႇႁဝ်းၶႃႈတႄႉၵေႃႈ ၼႆႉၵေႃႈ သမ်ႉလီမဵဝ်းၼိုင်ႈၼႆၶႃႈၼႃႇ။ ပေႃးလႆႈၵႂႃႇတူၺ်း ၼႂ်းၸႄႈဝဵင်းတူၼ်ႈတီးတႄႉၵေႃႈ ယွၼ်ႉပိူဝ်ႈဝႃႈ ပဵၼ်ဝဵင်းယႂ်ႇဝဵင်းလူင်ၼႆလႄႈ ၶၼ်ၼမ်ႉမၼ်းၶိူင်ႈၸၢၵ်ႈ တေဢမ်ႇပႆႇၵႃႈၵႃႈႁိုဝ် ၵူၺ်းၵႃႈဝႃႈ မၼ်းတေသုၵ်ႉသၵ်ႉ ၶၵ်ႉတွၼ်ႈမၼ်းၼမ်ၼႆၶႃႈၼေႃႈ။ ၼႆႉၵေႃႈပဵၼ်ၶၢဝ်ႇတွၼ်ႈတႃႇၼႂ်ၼႆၶႃႈ။ ၶၢဝ်ႇတီႈၼႂ်းထုင်ႉၼွင်ႁၢႆးယႃႈ မိူင်းတႆးပွတ်းၸၢၼ်း ၼမ်ႉႁႅင်ႈလႄႈ လိၼ်တႅၵ်ႇၶၢတ်ႇ ပၢႆးၽုၵ်ႇသွမ်ႈ မိူၼ်ၸိူင်ႉၼင်ႇ မၼ်းဢႃႇလူးလႄႈ ၽၵ်းၵၢတ်ႇပီ မိူင်းတႆးပွတ်းၸၢၼ်း ဢမ်ႇလႆႈၵႃႈၶၼ် လူႉသုမ်း ထိုင်တီႈလႆႈထွၵ်ႇ ပႅတ်ႈလွၵ်ႇပႅတ်ႈလၢႆး ၸိူဝ်းၼႆႉၼႆၶႃႈၼေႃႈ။ မၼ်းၵေႃႈတေမီးတုမ်ႉယွၼ်ႈမႃးယူႇ ၵူႈဢၼ်ၵူႈမဵဝ်းၼႆၶႃႈၼႃႇ။ လွင်ႈတၢင်းၸိူဝ်းၼႆႉၵေႃႈ သိုဝ်ႇၶၢဝ်ႇၵမ်ႈၼမ်တႄႉၵေႃႈ တေၶိုၼ်းတႄႇႁဵတ်းၵၢၼ်မိူဝ်ႈၼႆႉ ၶၢဝ်ႇတႄႉတေၼမ်မႃးႁူဝ်ၶမ်ႈၼႆၶႃႈၼေႃႈ။ ၸွမ်းၼင်ႇ တေလႆႈဝႃႈ ဝၼ်းလိုဝ်ႈ ၽွင်းပွႆးသွၼ်းၼမ်ႉ မိူင်းၵုမ်မျၢၼ်ႇမႃႇ လႆႈယဝ်ႉၵႂႃႇမိူဝ်ႈဝႃးၼႆၶႃႈၼႃႇ။ ၼႂ်းၵၢၼ်ၶၢဝ်ႇ ဢၼ်ၶႃႈတူၺ်းယူႇ တင်းမူတ်းတင်းသဵင်ႈၼႆႉၵေႃႈ ႁဝ်းၶႃႈတေလႆႈႁၼ် ပေႃးပဵၼ်သိုဝ်ႇၶၢဝ်ႇလူင်ၵေႃႈ တေမီးသိုဝ်ႇၶၢဝ်ႇ DVB ၼႆၶႃႈၼႃႇ။ ၼၼ်ႉၵေႃႈ ၶိုတ်းတၼ်းၸွမ်းၵၼ် ၵူႈမဵဝ်း မီးသိမႃႉ သင်သင်ၸိူဝ်းၼႆႉၼႆၶႃႈၼေႃႈ။ ပေႃးပဵၼ်သိုဝ်ႇၶၢဝ်ႇဢွၼ်ႇၵမ်ႈၼမ်တႄႉၵေႃႈ ဢမ်ႇပေႃးမီးၼႆၶႃႈၼႃႇ။ ၶဝ်လႆႈလိုဝ်ႈၵၢၼ်ဝႆႉၼႆၶႃႈၼေႃႈ။ ၼၼ်ႉၵေႃႈ ပဵၼ်ထႅင်ႈႁူဝ်ၼိုင်ႈၶႃႈ ႁဵတ်းႁႂ်ႈၶၢဝ်ႇဢမ်ႇပေႃးမီးၸေးမီးယေႃးၼႆၶႃႈၼႃႇ။ ပေႃးဝႃႈဢမ်ႇမႃးလူပၼ်ၼႆၵေႃႈ ပီႈၼွင်ႉၶဝ်သမ်ႉတေမွင်းပႂ်ႉၼႆၶႃႈၼေႃႈ။ ၶၢဝ်ႇတႄႉၵေႃႈ မၼ်းၵေႃႈပႆႇပေႃးမီးသင်တႄႉတႄႉဝႃႈဝႃႈ။ ၶၼ်ၶမ်းၼႂ်းမိူင်းႁူမ်ႈတုမ်မျၢၼ်ႇမႃႇၶႃႈ 1 ၵျၢပ်ႈၼႆႉ 160 သႅၼ်ၼႆၶႃႈ။ ၶၼ်ငိုၼ်းၶႃႈ ဢမေႇရိၵၢၼ်ႇ 1 တေႃႇလႃႇ တေလႆႈမွၵ်ႈ 4,100 ပျႃး၊ ငိုၼ်းၶႄႇ 1 ယွၼ်ႇ တေလႆႈယူႇမွၵ်ႈ 601 ၶၼ်ပျႃး၊ ငိုၼ်းထႆး 1 ဝၢတ်ႇ တေလႆႈယူႇမွၵ်ႈ 127 ပျႃးၼႆၶႃႈၼေႃႈ။ မွၵ်ႈၼႆႉၶႃႈ မၼ်းပႆႇလႅၵ်ႈလၢႆႈသင်တႄႉတႄႉဝႃႈဝႃႈၼႆၶႃႈၼႃႇ။ ယွၼ်ႉၼၼ်လႄႈ တွၼ်ႈတႃႇဝၼ်းမိူဝ်ႈၼႆႉ ၵၢင်ၼႂ်ၼႆႉၵေႃႈ ႁဝ်းၶႃႈ ႁူပ်ႉထူပ်းၵၼ်မွၵ်ႈၼႆႉႁေ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၼႂ်း လၢႆးၵၢၼ်ႁူဝ်ၶမ်ႈမႃး ၶၢဝ်ႇႁူဝ်ၶမ်ႈမႃးထႅင်ႈၼႆၶႃႈၼေႃႈ။ မႂ်ႇသုင်လႄႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။